တူၵ်းလိုၼ်းၸူးၽႃႈမႅပ်ႈ လႅပ်ႈဢမ်ႇတၼ်းလႆႈၵိၼ် တူၵ်းလိုၼ်းဢမ်ႇလႆႈလွင်ႈ ပိူၼ်ႈယွင်ႈၵႂႃႇႁဝ်းႁၢမ်ႈ တူၵ်းလိုၼ်းဢိတ်းဢိတ်း ၽိတ်းငိုၼ်းလၢႆမိုၼ်ႇ တူၵ်းၵေႃႈမၢင်ႇ ဝၢင်ႇၵေႃႈတႅၵ်ႇ တူၵ်းၸႂ်တၢၼ်ႇၽႃႉသပ်းလင် ၵႂၢင်ႈၸႂ်မိူၼ်ပူပၢႆႈၼီႈ တူပ်းႁႂ်ႈလၢပ်ႇ တၢပ်ႇႁႂ်ႈၵူဝ် တဵၵ်းယေႇၶႅၼ်ၵွင်ႈ ယွင်ႈယေႇၶႅၼ်ၼႅမ် တဵၵ်းၼမ်ႉႁူမ်ႇတႃႇ ယႃႇဝႃႈၵႂၢမ်းၶတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆး ႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ထွမ်ႇတဵဝ်းငဝ်း တေႃႇထိုင်ပၢႆ သေလႄႈ သျႄးပၼ်ၼမ်ၼမ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈဢဝ် ၸၢတ်ႈသႅင်းတႆး မႃးပိုၼ်ၽႄ ပျႃးၼႄပၼ်ၵၼ် ႁႂ်ႈပဵၼ် ဢေႃးၸႃႇဢႃႇႁႃႇရ တၢင်းႁူ ဢေႃးၸႃႇဢႃႇႁႃႇရ တၢင်းတႃ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ် တေလႆႈယူႇလီမၢၵ်ႈမီး တေလႆႈမူၼ်ႈပျေႃႇ သႃႇယႃႇသိူဝ်းၸႂ် မၵ်ႉႁူဝ်ၸႂ် ပီႈၼွင်ႉတႆး ၼင်ႇႁိုဝ် တေလႆႈတဵမ်လူၺ်ႈလွင်ႈ ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ် ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉဢိူၺ်း ၼွင်ႉပီႈသဵၼ်ႈသႃႇလီလီ ပေႇၶီႇသွမ်းဢဝ် ပေႇသဝ်းၵွၼ်ႇဢေႃႈ သုၵ်ႉယၢပ်ႇမႆႈ ယၢပ်ႇမႆႈၺေႃးမွင်ႁၵ်ႉဢိူၺ်း။ ပီႈႁၵ်ႉၼွင်ႉၼေႃႈ ပီႈယူႇၵေႃႈ တွၼ်ႈထိုၵ်းပဵၼ်လႆႈယူႇႁူမ်ႈပွင် ဢိူမ်ႈၶၢင်ႈသွင် သွင်ပီတၢင်းၼွင်ႉပႅင်ၵၼ်တၢၼ်ႇ ႁိုဝ်ၵေႃႈလႆႈၵွပ်ႈၸႂ် ပီႈၽၢၼ်ၶဝ်ငိုၼ်း ဢူႈတိုၼ်ႇပဵဝ် ႁၵ်ႉဢမ်ႇသႅင်ႇၸူးလႆႈလႃႈလႃႈ။ ပီႈႁၵ်ႉၼွင်ႉယူႇၵေႃႈ တေႃႈယင်းဢမ်ႇဢဝ်ၼွင်ႉယိင်း လႆႈပဵၼ်လွင်ႈတၢင်းမႆႈၾႆး လုၵ်ႉၶုမ်သႂ်ႇတႃၼမ်ႉတူၵ်းမႃး။ ပႃးလူၺ်ႈၸႂ် ပီႈမီးဝတ်ႉထု ၶၢမ်ႇပဵၼ်တၢမ်ႇၶိုၼ်ႈ ဢူႈတိုၼ်ႇ ၶီႈသၢႆမိုဝ်းၸၢင်ႈၽွင်ႈလိူဝ်ၼႆၼေႃႈ။ ၼွင်ႉဢိူၺ်း ႁႃး ပီႈၼွင်ႉၼႆႉ သမ်ႉဝႃႈႁၵ်ႉၵၼ်ပႅင်းၵၼ်တၢၼ်ႇလႄႈသေတႃႉၵေႃႈ ပီႈသမ်ႉၽၢၼ်ၶဝ်ႈၽၢၼ်ငိုၼ်းၽၢၼ်ၶမ်းသေလႄႈ တႃႇတေတႄႇတင်ႈတၢင်းႁၵ်ႉဢွၼ်ႇႁႃးပီႈၼွင်ႉၼႆႉ ၽႂ်လႆႈၵွတ်ႇၶေႃးသၢၼ်မိုဝ်းႁူမ်ႈပွင်းၵၼ်ၵႂႃႇတေႃႇသူၼၼ်ႉတႄႉ ဢမ်ႇပဵၼ်လႆႈယဝ်ႉယဝ်ႉၼေႃႈ။ ယွၼ်ႉပိူဝ်ႈၵုင်ႇငိုၼ်းၵုင်ႇၶမ်း ၶႅၼ်းတမ်းတတ်းႁႄႉဝႆႉ မိူၼ်ၼင်ႇတမ်ႇတိူင်းလူင်သေလႄႈ ပီႈၵေႃႈဢမ်ႇပေႃးလႆႈ သွၼ်မုင်ႈသွၼ်တူၺ်းဢဝ်ၼွင်ႉလၢႆလၢႆၵူၺ်းယဝ်ႉ ၼွင်ႉႁၵ်ႉပီႈဢိူၺ်။ ၼွင်ႉဢိူၺ် ၵွပ်ႈပိူဝ်ႈၵုင်ႇငိုၼ်းၵုင်ႇၶမ်းလူင် ၶႅၼ်းတမ်းတတ်းႁႄႉဝႆႉ ၵႄႈၵၢင်ႁႃးပီႈၼွင်ႉလႄႈ ဢမ်ႇလႆႈၵၼ်ၸၢတ်ႈၼႆႉၼႆၵေႃႈ ၼွင်ႉယႃႇၸႂ်လဵၵ်ႉၼႃႈ ၼွင်ႉယႃႇၸႂ်လဵၵ်ႉၼႃႈ။ သမ်ႉဝႃႈၼွင်ႉႁွတ်ႈၵႂႃႇၽဝလႂ် တူၵ်းၵႂႃႇပၢၼ်လႂ်သေတႃႉၵေႃႈ ၸွႆႈထႅမ်ပီႈသူးတွင်း ပေႃးထိုင်မႃးၸၢတ်ႈၼႃႈ ႁႂ်ႈႁႃးပီႈၼွင်ႉလႆႈႁၵ်ႉလႆႈပႅင်း လႆႈႁူမ်ႈလႆႈပွင်းၵၼ်သေၵမ်း ဢၼ်ဝႃႈၼၼ်ႉ ပီႈသူးတွင်းယူႇတႃႇသေ ၼွင်ႉႁၵ်ႉပီႈဢိူၺ်။ ၼွင်ႉဢိူၺ် ၵွပ်ႈပိူဝ်ႈၵုင်ႇငိုၼ်းၵုင်ႇၶမ်း ၵႅတ်ႇၶႄတမ်း ၵႄႈၵၢင်ပီႈတၢင်းၼွင်ႉ ၼွင်ႉတၢင်းပီႈ ပိုတ်ႇၸီႇမီးမဵတ်ႉတႃယႂ်ႇ ၸႂ်ႁၵ်ႉပႅင်းၵၼ်။ တူၺ်းလူၸၢႆးၶုၼ်သၢမ်လေႃႉ ၸဵင်တွင်းႁူမ်ႈပွင်း ၸွႆႈၼၢင်းပိမ်ႇပိမ်ႇဢွၼ်ႇ ၶဝ်လႆႈပႅင်းႁၵ်ႉၵၼ် မိူဝ်ႈယၢမ်းၼၼ်ႉ။ ဢၼ်ၼႆႉ ၸွမ်းၵွပ်ႈမၼ်း ၵုင်ႇဢမ်ႇတၢၼ်ႇ မႄႈၸဝ်ႈမိူၵ်ႈၵျၢမ်ႇၽၢၼ် ပၼ်ႁႂ်ႈဢူႈပဵၼ်ပေႃႈလႄႈ ဢၢပ်ႇလိူတ်ႈသူၺ်ႇ ဢွၼ်ႇတၢႆ ယွၼ်ႉမၼ်းၸၢႆး။ ၸဝ်ႈၵေႃႈ ၵွပ်ႈပိူဝ်ႈႁၵ်ႉၼွင်ႉဢူႈ ပဵၼ်ၼႅၼ်ႈၼႃႇ ၵႂႃႇဢဝ်မိၼ်မွင်း ဝိုတ်ႉထွင်ႇ သႂ်ႇတူဝ်ၸဝ်ႈပေႃႈ လႆႈတၢႆဝၢႆး။ ၸၢႆးၵေႃႈ ၸွမ်းလွင်ႈတၢင်းႁၵ်ႉသူယဝ်ႉ ဢဝ်ၼွင်ႉလႆႈၼႆၵေႃႈ ၸၢႆးတူဝ်တေသူးတွင်း ႁႂ်ႈပေႃးလႆႈပွင်ပေႃႈ သူထႅင်ႈမိူင်းၽီ သွင်ထမ်းၼွင်ႉလီပီႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶႅင်ႇၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လေႃးမုၼ်းတူၼ်ၸႂ်ပၼ်ဢဝ် ၸၢတ်ႈသႅင်တႆး ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ မႃးပိုၼ်ၽႄႈပျႃးၼႄပၼ်ၵၼ် ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇမိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ်တီႈလႂ်သေတႃႉၼႆၵေႃႈ တူၵ်းယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ႁႂ်ႈလႆႈႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ။ ၶဝ်ႈၼႃႇလီႇၵွင်မွင်းယၢမ်းမႃးၵေႃႈ လႆႈဢဝ် ၸၢတ်ႈသႅင်တႆး ၸိုဝ်ႈမူႇမုၵ်ႉၸုမ်းဝႃႈ ၸၢတ်ႈသႅင်တႆး မွၵ်ႇၵွၼ်ႇတႆး ဝဵင်းသီႇပေႃႉ ယဝ်ႉၵေႃႈ မူႇမုၵ်ႉၸုမ်း ၸၢတ်ႈသႅင်တႆး ၶွင်ပေႃႈၶူးထဝီသၵ်း ၸိူဝ်းၸၢတ်ႈ လႆႈၵႂႃႇပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၵေႃႇတင်ႈမူႇမုၵ်ႉၸုမ်း ယူႇတၢင်းမိူင်းၵွၵ်ႇ ၵုင်းထဵပ်ႈသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၸၢႆးလွၼ်ႉမွၼ်း မၢဝ်ႇလွၼ်ႉမွၼ်း ပေႃႈလွၼ်ႉမွၼ်း ပေႃႈထဝ်ႈလွၼ်ႉမွၼ်း ပေႃႈလုင်းလွၼ်ႉမွၼ်း မိူဝ်ႈလဵဝ်ပဵၼ်ပေႃႈၶူးလွၼ်ႉမွၼ်း တၢင်းတႅမ်ႈတၢင်းႁွင်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း သိုပ်ႇသွမ်ႈ သိုပ်ႇသျႄးဢဝ် သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၵေႃႈယဝ်ႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး မၵ်ႉႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ယဝ်ႉၵေႃႈ ၵူတ်းၼဵၵ်းဝႆႉ တီႈတိတ်းတၢမ်း တီႈဝႃႈ တႆးထႆး ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ယဝ်ႉၵေႃႈ ဝႅပ်ႉသၢႆႉ ၸိုဝ်ႈဝႃႈ jelipankao.com ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ၼင်ႇႁိုဝ်ပီႈၸေး တေမီးတၢင်းဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေး ဢယေးယႂ်ႇၶိူဝ်းတႆး တေလႆႈယူႇၸွမ်း ၸိူဝ်ႉၶိူဝ်းတႆးႁဝ်းၶႃႈ ႁိုင်ၼၢၼ်းၵႂႃႇ ဝၼ်းတႃႇမိူဝ်းၼႃႈ မိူဝ်ႈလႂ်မီးၵမ်ႇၽႃႇ မိူဝ်ႈလႂ်မီးလူၵ်ႈလေႃးၵႃႉယူႇ ၽႃႇသႃႇၶိူဝ်းတႆးႁဝ်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈတၢင်းယဵၼ်ငႄႈ ၽႃႇသႃႇၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၸွႆႈၵၼ် ပွႆႇပလၢင်ႇပဵၼ်ယုၵ်ႉယၢၵ်ႈ ယိုဝ်းယႃႉပၢႆႈပႅတ်ႈၵႂႃႇတၢင်းၼႃႈ ၶိုၼ်းဝိၼ်ႇၵွင်ႈလင်မႃးသေၼႄႁင်း ၶိူဝ်းတူဝ်ၸဝ်ႈၵဝ်ႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ဢၼ်လႂ်လွင်ႈမႂ်ႇမႂ်ႇ ဢၼ်လႂ်တေၶိုတ်းၵၢပ်ႈၶိုတ်းပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶႅၼ်းလူင်ႉလႅၼ်ႇတူဝ်ႈတွၼ်းၵႂႃႇၼႃႈ ႁဝ်းၶႃႈၵေႃႈ လူဝ်ႇမေႃတိုဝ်းၵမ် လူဝ်ႇမေႃႁၢင်ႈႁဵၼ်း လူဝ်ႇမေႃႁဵၼ်းႁူႉဢဝ်သေလႄႈ လူဝ်ႇမေႃမီးတၢင်းၶတ်းၸႂ် ယဝ်ႉၵေႃႈ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တူၵ်းဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢဝ်ၸပ်းၼိူဝ်ႉၸပ်းတူဝ် ၸပ်းမၢၵ်ႇႁူဝ်ၸႂ်ႁဝ်းၶႃႈ ၵႂႃႇၸွမ်းၵူႈတီႈၵူႈတၢင်း ထိုင်ၽွင်းယၢမ်းတၢၼ်ႇလီ တေလႆႈပျႃးၼႄပၼ်ၵၼ် ႁဝ်းၵေႃႈပျႃးၼႄပၼ်ၵၼ်သေလႄႈ ႁၢင်ႈၽၢင်တၢင်းႁၢင်ႈလီၶိူဝ်းတႆး မီးတၢင်းယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ဝၢၼ်ႈမိူင်းတႆး ၵေႃႈမီးတၢင်းႁိူဝ်ႈႁိူင်းပိူင်းသႂ် လွင်ႈပၢႆးမွၼ်း လွင်ႈႁၢင်ႈၽၢင်တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း လွင်ႈၼုင်ႈၶူဝ်းလုင်းလဵင်ႉ ႁဝ်းၵေႃႈဢမ်ႇမိူၼ်ပိူၼ်ႈ လွင်ႈၵိၼ်လွင်ႈယမ်ႉ ႁဝ်းၵေႃႈဢမ်ႇမိူၼ်ပိူၼ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈၵေႃႈဢမ်ႇမိူၼ်ပိူၼ်ႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ၽွၼ်းလီတေႃႇၸိူဝ်ႉတေႃႇၶိူဝ်းႁဝ်းၶႃႈၼႆလႄႈ ၸိူဝ်းၸႃႉပိူၼ်ႈယၢမ်ႈႁၼ် ၸိူဝ်းၸႃႉပိူၼ်ႈယၢမ်ႈႁၼ် ပိူၼ်ႈမႃးႁၼ် မိူၼ်ၼင်ႇမီးဢၢႆႁွမ်ယူႇၼႂ်းၵႄႈၵၢင် တၢင်းပၢႆးဝူၼ်ႉ မၢၵ်ႇဢွၵ်းဢေႃ ပၢၼ်ပဵၼ်ၵူၼ်း ပိူၼ်ႈမႃးယဝ်ႉ ၼင်ႇႁိုဝ်တေပိူၼ်ႈတေမႃးထႅင်ႈ ဢူဝ်ႈ ပိူၼ်ႈမႃးယဝ်ႉၼိုင်ႈပၢတ်ႈ ၼင်ႇႁိုဝ်ပိူၼ်ႈတေမိူဝ်းမွၵ်ႇလၢတ်ႈ ၸၵ်းၸူဝ်းယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မႃးလႄႇ မႃးၸႂ်ႉငိုၼ်းၸႂ်ႉၶမ်း ၼႂ်းဝၢၼ်ႈၼႂ်းမိူင်းႁဝ်း ဢူဝ်ႈ ၸွႆႈၵၼ်ၶႃႈ ပီႈၼွင်ႉတႆးႁဝ်း ႁဝ်းၶႅၼ်ႇၵၼ်လူင်ႉလႅၼ်ႇလွင်ႈလႂ် ၶတ်းၸႂ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၼႄပၼ်ၵၼ်သေလႄႈ ယႃႇပေလႆႈယႃႉတဝ်ႈၵဝ်းတေႃႇၵၼ်။ ၶႅၼ်းတေႃႈ ႁဝ်းၶႃႈပဵၼ်ၵူၼ်းမူၼ်ႉမႄးၵျၢင်ႉ ယႃႇပေပဵၼ်ၵူၼ်းယႃႉတဝ်ႈၵဝ်းလႄႈ သေႇၼႄၵျၢင်ႉ တေပဵၼ်ပုၼ်ႈၽွၼ်းလီ တၢင်းယုၵ်ႉယွင်ႈပၢၼ်ပဵၼ်ယူႇၶွင်ၶိူဝ်းတႆး မိူၼ်ၼင်ႇမိူဝ်ႈပူၼ်ႉမႃး ပိူၼ်ႈၵေႃႈဢမ်ႇၼပ်ႉယမ်မၢတ်ႈတၢၼ်ႇႁဝ်း လႆႈပဵၼ်ၵူၼ်း ၸွင်ႇႁၼ်ၶႃႈ ပိူၼ်ႈၵေႃႈလိုပ်ႈႁဝ်းၼႄႇ ပိူၼ်ႈၵေႃႈထၢင်ႇလဵၵ်ႉထိူမ်လူင်တေႃႇႁဝ်းၼႄႇ ပၢၼ်ပူႇပၢၼ်ၼၢႆး ပၢၼ်ပေႃႈပၢၼ်မႄႈ ၶဝ်ႈၸႂ်လီၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်လုၵ်ႈပၢၼ်လၢၼ်ႁဝ်းၵေႃႈ ၼင်ႇႁိုဝ်တေယုၵ်ႉယွင်ႈတၢင်းပဵၼ်ယူႇၵေႃႈ ႁဝ်းတေလႆႈမီးပိင်ႇၺႃႇ ႁဝ်းတေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁဝ်းၶႃႈတေလႆႈမီးႁိူၼ်းမီးယေး တီႈယူႇတီႈၵိၼ်တီႈသဝ်း ၼၼ်ႉၶႃႈယဝ်ႉ ႁဝ်းၸွင်ႇတေလႆႈယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆး။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶႃႈ လုၵ်ႈလၢင်းလုၵ်ႈလၢၼ် ဢမ်ႇဝႃႈၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇၵေႃႈယဝ်ႉ ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းဢမ်ႇမီးၵၢပ်ႈပၢၼ်မႂ်ႇၶႃႈ၊ ဢမ်ႇမီးၵၢပ်ႈပၢၼ်မႂ်ႇ မၼ်းၵေႃႈဢမ်ႇမီးတီႈဢယေးယႂ်ႇ။ တႃႇတီႈတေမီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ မီးထႅင်ႈတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်းၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 11 လွင်ႈ 3 ၶမ်ႈ၊ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဢမ်ႇဝႃႈတေၸႃႉတေၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇတေႃႉ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးဝႃႈ တေၵႂႃႇမၼ်ႈၵႅၼ်ႇၵၼ်ဝႆႉဝႃႈ သိုဝ်ႉၶူဝ်းၶွင် တီႈမၼ်းၵႃႈၶၼ်တၢၼ်ႇၽူဝ်းယႂ်ႇလူင်ဢႃႈ ၸႃႉၸိူဝ်းၼႆႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇဝႃႈ ၸႃႉၸိူဝ်းၼႆႉ တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ဢဝ်လုၵ်ႈလၢင်းလုၵ်ႈလၢၼ် ဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ ၸႃႉၸိူဝ်းၼႆႉ ၽတ်းၵမ်ႇၽဝႃႇဝႃႈ ၸႃႉၸိူဝ်းၼႆႉ ဝၢၼ်းပလိၵ်ႈဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇလိူၼ်ၼႆႉ လိူၼ် 11 ၼေႃႈ မိူဝ်ႈလဵဝ်လိူၼ် 11 လွင်ႈယဝ်ႉၶႃႈ ဢွၵ်ႇဝႃႇမႃးယဝ်ႉ ၶၢဝ်းပွႆးၵထိင်ႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇလႄႈတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် မိူဝ်ႈလႂ်သေတႃႉၼႆၵေႃႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉ ၵူဝ်းၵႆႇဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပႅၵ်ႉသမ်ႉဝႃႈပဵၼ် 3 ၶမ်ႈသေတႃႉၼႆၵေႃႈ ပႅၵ်ႉသမ်ႉဝႃႈပဵၼ်ဝၼ်းမႁႃႇၸလေႃးယၢမ်း ပဵၼ်ဝၼ်းႁူဝ်ဢွၵ်ႇသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပႅၵ်ႉသမ်ႉဝႃႈပဵၼ်တၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်ႉတူၵ်း ၼင်ႈပၢတ်ႈႁႃႈၵေႃႈယဝ်ႉ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း လူဝ်ႇသိုပ်ႇႁဵတ်းၼႃႈၵၢၼ်ၵႂႃႇ လူဝ်ႇၵႃႉလူဝ်ႇၶၢႆ သိုပ်ႇႁဵတ်းၵႂႃႇ တီႈႁဝ်းႁဵတ်းႁႅၵ်ႈၺႃးဝၼ်းလီမႃးယဝ်ႉ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီဢေႃႈ။ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်းၶႃႈ ဢမ်ႇလီတေၸႃႉ ၵေႃႈပွင်ႇဝႃႈ တေဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်းၼေႃႈ ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး လႃႈလီႁဵတ်းၵႂႃႇယဝ်ႉ။ ၵႃႇလၵိၼီႇ ၵေႃႈပွင်ႇဝႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ။ မိူဝ်ႈႁဝ်းလႆႈယုၵ်ႉၶၢႆႉ ႁူပ်ႉထူပ်းၺႃးဝၼ်း တီႈမၼ်းပဵၼ်ၵႃႇလၵိၼီႇ ၵႂႃႇယူႇတီႈမႂ်ႇ ၽူဝ်မေးမေႃးမေးၵၼ် ၵဝ်ထၢမ်ပႅတ်ႈမႂ်း မႂ်းထၢမ်ပႅတ်ႈၵဝ် မေႃးမေးၵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼႃႈၵၢၼ်ယုင်ႈယႃႈယုင်ႈယၢပ်ႇ တူၵ်းၵၢၼ်တူၵ်းငၢၼ်း ႁၢမ်းၵၢၼ်ႁၢမ်းငၢၼ်း လုၵ်ႈလၢင်းတိုဝ်ႉတၼ် ၸႃႉၸိူဝ်းၼႆႉ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီဝႃႈ ငိုၼ်းၶမ်းယၢမ်ႈႁွမ်သိမ်းလႆႈ မႃးယူႇတီႈမႂ်ႇ ႁွမ်သိမ်းငိုၼ်းၶမ်းၵေႃႈဢမ်ႇလႆႈ တၢင်းမႆႈၵေႃႈၼမ်ၼႃႇ တၢင်းၵတ်းတၢင်းၵျႃႉၵေႃႈလိူင်ႇထူၼ်ႈ ၼၼ်ႉလူး ၼၼ်ႉပိူၼ်ႈႁွင်ႉဝႃႈ ၵႃႇလၵိၼီႇ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မိူဝ်ႈၼႆႉ ဢမ်ႇလီၶၢႆႉၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းၶႃႈ ဢမ်ႇလီတေၸႃႉၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး မၼ်းမူၺ်ႉလွင်ႈၶုၼ်ၼၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ် ထူဝ်းတၢင်းႁူဝ်ပူဝ်ႈ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းလႄႈ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢမ်ႇလီတေၸႃႉဢဝ်ဢႃႇၼႃႇ ဢၢပ်ႈပၼ်ၽူႈတႃႇတီႈတေ ဢုပ်ႉပိူင်ႇသိုပ်ႇဢဝ်ႁဝ်းၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇလီႁဵတ်းၶႃႈ။ ၽႂ်လႂ်လႃႈလီလႅၵ်ႈလၢႆႈ မိူဝ်ႈၼႆႉ ဢၢပ်ႈမိူဝ်ႈၼႆႉ တေပၢဝ်ႇၼႃႈဝၢၼ်ႈ ၼႃႈမိူင်း ယုပ်ႈယွမ်းၵႂႃႇၼၼ်ႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးပႃးၶႃႈဢေႃႈ။ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးထႅင်ႈ ဢမ်ႇပႆႇလီႁဵတ်းၼေႃႈ တိုၵ်ႉပဵၼ်လိူၼ်ၵိၵ်ႉယူႇၶႃႈ။ ပႂ်ႉၸမ်တေထိုင်လိူၼ် 12 ယဝ်ႉ လွင်ႈမၼ်ႈၵႅၼ်ႇၵၼ် တေတႄႇၼႃႈႁိူၼ်းတႃယေး ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈတႅၵ်ႇယၢႆႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးယဝ်ႉ တေလႆႈပဵၼ်ႁိူၼ်းပဵၼ်ယေး တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်းၵႂႃႇ ဝၼ်းတႃႇမိူဝ်းၼႃႈ မဝ်ႇၵႃးတၢင်းၵဵဝ်ႇၸႃး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈယဝ်ႉ ပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ်လႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႈၵၼ်ၵႂႃႇၼႃႈ။ ၶိူဝ်းတႆးႁဝ်း လိူၼ်ၵိၵ်ႉပိူၼ်ႈလႄႈၼေႃႈ တေလႆႈဝၼ်းလႂ်လၢႆလၢႆ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေသပ်းလႅင်းၼႄပၼ်ၶႃႈ။ ၸိူဝ်းၸႃႉတေတႄႇၼႃႈႁိူၼ်းတႃယေး မွင်ၵေႃႉ ၵိုင်ႉၵၢင်ႉလႃႈလီႁဵတ်းၵႂႃႇ ၸွင်ႇႁၼ်ၶႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်း လၵ်ႉထၢၵ်ႈၼႂ်းဝႃႇ တိုဝ်ႉတၼ် ပိူၼ်ႈလိုပ်ႈလူင်းၵျွင်းၼႂ်းဝႃႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ပဵၼ်ၼၢင်းယိင်း ၵူၼ်းၸၢႆး တေၸႃႉတေၼႃႈႁိူၼ်းၺႃးၼႂ်းဝႃႇ ၺႃးဝၼ်းသိၼ်ဝၼ်းၽြႃး ၺႃးဝၼ်းလိူၼ်လပ်း ၺႃးဝၼ်းပႅတ်ႇ ၸႃႉၸိူဝ်းၼႆႉ ၵမ်းလိုၼ်းသုတ်းၵေႃႈ လႆႈပဵၼ်ႁၢင်ႉပဵၼ်မၢႆႈၵၼ်။ မွင်ၵေႃႉဢမ်ႇပဵၼ်ႁၢင်ႉပဵၼ်မၢႆႈ ၵူၺ်းၼႃႇဝႃႈ ၶၢမ်ႇယူႇၵေႃႈ ၵွပ်ႈပိူဝ်ႈဝႃႈ လႆႈမီးလုၵ်ႈၸွမ်းၵၼ်ယဝ်ႉ။ တေပႅတ်ႈၽူဝ်ၵႂႃႇၼေႃႈ တေပႅတ်ႈလုၵ်ႈၵႂႃႇၼေႃႈ ၵဝ်ၵေႃႈလုၵ်ႈၵေႃႈၽၢၼ်ပေႃႈၽၢၼ်မႄႈ ပိူၼ်ႈၵေႃႈလႆႈၵိုတ်းၵၢၼ် တၢၼ်ႇလီလႆႈယိူၼ်ႉဢဝ်ယူႇၼၼ်ႉၼေႃႈ ယိူၼ်ႉယဝ်ႉယိူၼ်ႉထႅင်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မၼ်းပဵၼ်ၶၢၼ်ၸႂ်ၼႂ်းပၢၼ်ၵူၼ်းၼႆလႄႈ ၶိူဝ်းႁဝ်းပိူၼ်ႈထိုင်လႄႇၵၼ်ၼႂ်းဝႃႇ ဝၼ်းသိၼ်ဝၼ်းၽြႃး လွင်ႈတႄႇၼႃႈႁိူၼ်းတႃယေး မွင်ၵေႃႉၸွင်ႇႁၼ်ၶႃႈ။ ၽိူဝ်ႇၽိူဝ်ႇတေၺႃး သြႃႇသမႃး တီႈလီလီ ၵီႈလီၵႄႈၶႆ မူၼ်ႉမႄးၸီႉၼႄပၼ် သဵၼ်ႈတႃႈသၢႆတၢင်း တၢင်းၽူဝ်တၢင်းမေး မူၼ်ႉမႄးၵႂႃႇယဝ်ႉ ၵၢမ်ႇၸတႃႇဝႃႇသၼႃႇ တေႁိုင်ပိုင်ႈသႂ်ႇမႃး ၸွင်ႇၵႂႃႇလႆႈၵိၼ်လႆႈၼုင်ႈလႆႈဝႆလႆႈၵႂႃႇလႆႈပႆ မိူၼ်ၼင်ႇပိူၼ်ႈၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း မွင်ၸဝ်ႈမွင်ပႃး လႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆးၼႆလႄႈ တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင်ပိင်ႇၺႃႇ မၼ်းတၼ်းၶိုတ်းပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈလႆႈတူၵ်းတၢင်းယၢပ်ႇတၢင်းၵိၼ်း ၵူၺ်းၼႃႇဝႃႈ ပေႃးလႆႈဢွၵ်ႇဝၢၼ်ႈဢွၵ်ႇမိူင်းယဝ်ႉၼႄႇ မေႃထွမ်ႇမေႃတူၺ်းယဝ်ႉၼႄႇ ပိင်ႇၺႃႇၺၢၼ်ႇတၢင်းလူင်ႉလႅၼ်ႇ မၼ်းၼမ်ၶိုၼ်ႈမႃးယဝ်ႉၼႄႇ ပီႈၼွင်ႉတႆးႁဝ်းၵေႃႈ တေမေႃဝူၼ်ႉ တေမေႃလိူၵ်ႈယူၺ်းဢဝ်ဝႃႈ ဢူဝ်ႈ တူၺ်းၵႂႃႇတူၺ်းမႃး ဢၼ်ၼႆႉတေပဵၼ်ၽွၼ်းလီတေႃႇတူဝ်ၵဝ် လုၵ်ႈလၢင်းၵဝ် ၼႃႈၵၢၼ်ၵဝ်ၼေႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢမ်ႇၸႂ်ႈၶေႃႈႁၢမ်ႈသီႇ ဢမ်ႇၸႂ်ႈၶေႃႈႁႅမ်ငႅၼ်း ပဵၼ်ပုၼ်ႈတၢင်း တႃႇပဵၼ်ပုၼ်ႈၽွၼ်းတၢင်းတီႈလီ တႃႇတီႈတေပဵၼ်သႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈမေႃလိူၵ်ႈမေႃယူၺ်း ႁႂ်ႈမေႃတူၺ်းဢဝ်ၵေႃႉလဵဝ်ဝႃႈ ၵဝ်တၢၼ်ႇလီႁဵတ်းဢၼ်ၼႆႉ ႁႃလဵင်ႉတွင်ႉ ၵဝ်တၢၼ်ႇလီႁၵ်ႉလုၵ်ႈႁၵ်ႉလၢင်း ႁၵ်ႉၽူဝ်ႁၵ်ႉမေး ႁၵ်ႉၼႃႈႁိူၼ်းတႃယေး ဢမ်ႇလီပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် ၽၢၼ်ပေႃႈၽၢၼ်မႄႈ ဢမ်ႇလီႁႂ်ႈပေႃႈမႄႈလႆႈၽၢၼ်လုၵ်ႈၽၢၼ်လၢၼ်။ ၵမ်းၼၼ်ႉ ၶိူဝ်းတႆးႁဝ်းၵေႃႈ တေလႆႈထုၵ်ႇယုၵ်ႉယွင်ႈၶိုၼ်ႈမႃးဝႃႈ ဢူဝ်ႈ ၶဝ်ႁၵ်ႉပေႃႈႁၵ်ႉမႄႈ ၶဝ်ပဵၼ်ၵူၼ်း မိူဝ်ႈပူၼ်ႉမႃး ပိူၼ်ႈပေႃးမႃးတၢၼ်ႇႁဝ်း ဢမ်ႇပဵၼ်ၵူၼ်း ၵွပ်ႈဢီႈသင်လႃႇ ၵွပ်ႈပိူဝ်ႈႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ်လူး။ ဢဝ်ပႅတ်ႈ ဢဝ်ပႅတ်ႈၵေႃႈမီး ပႅတ်ႈလုၵ်ႈလၢင်း ပႅတ်ႈဝၢၵ်ႈပႅတ်ႈဝိူဝ်ၵေႃႈမီး ဢမ်ႇၼပ်ႉယမ်တေႃႇၵၼ် ၼၼ်ႉၼေႃႈ ႁဵတ်းႁႂ်ႈပိူၼ်ႈလႆႈထၢင်ႇလဵၵ်ႉထိူမ်လူင်တေႃႇႁဝ်း။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းမီးပေႃႈမီးမႄႈ မီးပူႇမီးၼၢႆး မီးၸိူဝ်ႉမီးၶိူဝ်း မီးငဝ်ႈမီးႁၢၵ်ႈၵႂႃႇ ႁဝ်းၵေႃႈတေလႆႈယုၵ်ႉယွင်ႈတၢင်းပဵၼ်ယူႇ။ ပီႈၼွင်ႉၶႄႇ ပီႈၼွင်ႉၵလႃး ပိူၼ်ႈၵႂႃႇယူႇတီႈလႂ် ၶိူဝ်းပိူၼ်ႈ ပိူၼ်ႈႁၵ်ႉၵၼ်ပႅင်းၵၼ် ၸွႆႈထႅမ်တေႃႇၵၼ် ၶိူဝ်းတႆးႁဝ်းၵေႃႈလႆႈၼင်ႇၵၼ်။ ပေႃးႁဝ်းၶႃႈမီးတၢင်းၶတ်းၸႂ် ဢမ်ႇသေႇၼေႇ ဢမ်ႇယႃႉတဝ်ႈၵဝ်းတေႃႇၵၼ်သေလႄႈ ႁူႉၸၵ်းၸွႆႈထႅမ်ၵမ်ႉထွၵ်ႈတေႃႇၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ် တေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဢမ်ႇဝႃႈ မိူင်းထႆးၵေႃႈယဝ်ႉ မိူင်းတႆးၵေႃႈယဝ်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႂႆႇတႆႈ မိူဝ်ႈၼႆႉ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တဵဝ်းၼႆႉၵႂႃႇ တေႃႇပေႃးထိုင်လိူၼ် 11 လပ်း မိူဝ်ႈလဵဝ်ပဵၼ်လိူၼ် 11 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 22 ၶႃႈ လိူၼ် 11 လွင်ႈ 5 ၶမ်ႈ ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉတီႈ 23 လိူၼ် 11 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ၵျႃႉသပတေး။ ဝၼ်းၽတ်းတီႈ 24 လိူၼ် 11 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 25 လိူၼ် 11 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၢႆးဢွၵ်ႇဝႃႈ ဝၼ်းဢွၼ်တၢင်းသုတ်းၶႃႈ။ ဢၢင်ႇၵႃႇ ဝၼ်းၵၢၼ်းတီႈ 29 လိူၼ် 11 လွင်ႈ 12 ၶမ်ႈ ၵွပ်ႈပိူဝ်ႈဝႃႈ လိူၼ် 11 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်း ၵူပ်ႉတေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႉသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင်ႈ 14 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ဝၼ်းတီႈ 22 23 24 25 ဝၼ်းတီႈ 29 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ ၸိူဝ်းၸႃႉတေတႆႈပႅတ်ႈ လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ၸႃႉၸိူဝ်းၼႆႉ ဝၼ်းလိူၼ် 11 လပ်း ၵျႃႉသပတေး ဝၼ်းၽတ်းတီႈ 31 ဝၼ်းၼၼ်ႉ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ဢၼ်ၼၼ်ႉ တႃႇဝုၼ်ႇပုၼ်ႈၽွၼ်း ဝၼ်းတႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၼႂ်းဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိူင်ႈပွင်ၵျုၵ်ႉမုၼ်း ပဝ်ႇၶတႃႇသၢင်ႈၸႂ်ပၼ် ၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ၊ ဢမ်ႇၸႂ်ႈၶူဝ်းၵုၼ်ႇ၊ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်၊ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ဝိုတ်ႉဝိုဝ်ႉ ပိုလဵၼ်ႈ ၸိူဝ်းလဵၼ်ႈ သဵတ်ႈလဵၼ်ႈ ၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်ၼပ်ႉယမ် ပဵၼ်ၶွင်ၵူဝ်းၵႂၢႆး။ ႁဝ်းယုမ်ႇယမ် ႁဝ်းၼပ်ႉယမ် ႁဝ်းၵူဝ်းၵႂၢႆး ဝိၼ်ႇဝၢႆႇ ၵူဝ်းၵႂၢႆးယဝ်ႉ ဢမ်ႇပႆႇလႆႈတၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၵူၼ်းၼႂ်းၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ႁဵတ်းႁႂ်ႈႁဝ်းၼၼ်ႉ မၢၵ်ႇတႃလႆႈႁၼ်တြႃး လႆႈႁၼ်ၵုသူဝ်ႇ ဢၵုသူဝ်ႇ လႆႈႁၼ်ဝူတ်ႈၵၢမ်ႇ ဢၼ်လႂ်ပဵၼ်ဝူတ်ႈၵၢမ်ႇလီ ဢၼ်လႂ်ပဵၼ်ဝူတ်ႈၵၢမ်ႇႁၢႆႉ ႁႂ်ႈႁဝ်းၶႃႈလႆႈႁူႉၸၵ်းၵၢၼ် ၵျၢမ်ႇမႃႇၶတ်းၸႂ် လွင်ႈၵမ်ႇမၵုင်ႇၽွၼ်းလီၼႂ်းပၢၼ်ၵူၼ်း ပိူၼ်ႈထိုင်လႄႇၵၼ်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆးမႃး။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၸူၵ်ႈလႆႈလၢပ်ႈ မွင်ၵေႃႉၵႂႃႇယူႇတၢင်းလႂ် ပိူၼ်ႈပေႃးဢၢပ်ႈပၼ်လွင်ႈၼႃႈၵၢၼ်ဝႃႈ လွင်ႈငိုၼ်းလွင်ႈၶမ်းဝႃႈ ႁူပ်ႉထူပ်းၺႃးပေႃႈလဵင်ႉမႄႈလဵင်ႉတီႈလီဝႃႈ ၼႃႈၵၢၼ်တီႈလီဝႃႈ ၼႃႈႁိူၼ်းတႃယေး ဢမ်ႇယုင်ႈယၢႆးဝႃႈ ၽူဝ်မေးဢမ်ႇပေႉၵိၼ်ၵၼ်ဝႃႈ ၽူဝ်မေးဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မီးလုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၸႃႉၸိူဝ်းၼႆႉၶႃႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၶႃႈ။ ပေႃးထႅင်ႈသၢႆၼိုင်ႈၼၼ်ႉ ပိူၼ်ႈႁွင်ႉဝႃႈပဵၼ်သၢႆလမ်။ သၢႆလမ်ၼၼ်ႉ တႃႇဢဝ်ပဵၼ်ဢဝ်ၵၢၼ် ဢဝ်ပဵၼ်ဢဝ်တၢႆတေႃႇၵၼ် ဢဝ်ပေႉဢဝ်ၵၢၼ်ႉတေႃႇၵၼ်။ ၸႃႉၸိူဝ်းၼႆႉ ႁဝ်းၶႃႈၵေႃႈလဵပ်ႈႁဵၼ်းမႃးယဝ်ႉ။ ၵူၺ်းၼႃႇဝႃႈ မၼ်းပဵၼ်ပုၼ်ႈၽွၼ်းလီ တေႃႇၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၵမ်းၵႂႃႇႁဵတ်းတႆႈယႃႉႁိူၼ်းၼႃႈႁိူၼ်းပိူၼ်ႈဝႃႈ ႁဵတ်းႁႂ်ႈၽူဝ်မေးလႆႈပႅတ်ႈၵၼ်ဝႃႈ ႁဵတ်းႁႂ်ႈပေႃႈမႄႈလႆႈလူႉႁၢႆတၢႆပႅတ်ႈလုၵ်ႈလၢၼ်ဝႃႈ လုၵ်ႈလၢင်းလုၵ်ႈလၢၼ်တၢႆပႅတ်ႈပေႃႈပႅတ်ႈမႄႈဝႃႈ ၸႃႉၸိူဝ်းၼႆႉ ႁဵတ်းႁႂ်ႈမၢပ်ႇမႂ်ႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵၼ်ဝႃႈ ၽူဝ်မေးပိူၼ်ႈႁၵ်ႉၵၼ် ႁႂ်ႈပိူၼ်ႈပႅတ်ႈၵၼ်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်ထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ၵူၺ်းၼႃႇဝႃႈ မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၽၼ်းပၢၼ်ပဵၼ်ၵူၼ်းၼႆလႄႈ မၼ်းတေႁဵတ်းႁႂ်ႈပိူၼ်ႈႁွင်ႉဝႃႈ မူၺ်ႉပႅတ်ႈၸိူဝ်ႉၶိူဝ်း ၶွင်ၽႂ်ၶွင်မၼ်း။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် သၢႆမႁႃႇမႅတ်ႉတႃႇယႂ်ႇလူင်တႄႉ ၸိူဝ်းၸႃႉဢမ်ႇယူႇလီ ၼင်ႇႁိုဝ်တေယူႇလီ၊ ၸိူဝ်းၸႃႉဢမ်ႇမၢၵ်ႈမီး ၼင်ႇႁိုဝ်တေမၢၵ်ႈမီး၊ ၸိူဝ်းၸႃႉဢမ်ႇမီးသုၼ်ႇမီးလၢပ်ႈ ဢမ်ႇမၢၵ်ႈမီး ဢမ်ႇတူဝ်ႈဢမ်ႇတွၼ်း ၶေႃႈတုၵ်းယွၼ်း တီႈဢမ်ႇၽိတ်းၽြႃးတြႃးသင်ႇၶႃႇ ဢမ်ႇၽိတ်းမၢႆမီႈဝၢၼ်ႈမိူင်းၼၼ်ႉ တၢင်းႁိူင်းပိူင်းသႂ်သႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ပိူၼ်ႈထိုင်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး တီႈလႆႈထွင်ႇပိူင်းပၼ် မၼေႃးၵၢမ်ႇမၢၵ်ႇႁူဝ်ၸႂ် ႁႂ်ႈမူတ်းသႂ်သေလႄႈ ပေႃးမူတ်းသႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ တီႈထွင်ႇပိူင်းပၼ်ၵႃႇယၵၢမ်ႇ တေႁူႉၸၵ်းလူလွမ်လုမ်းလႃး တၢင်းႁၢင်ႈၽၢင် တၢင်းႁၢင်ႈလီ တၢင်းမူတ်းတၢင်းသႂ်တူဝ်ၸဝ်ႈၵဝ်ႇ။ ၵမ်းၼၼ်ႉ ႁၢင်ႈၽၢင်ၵႃႇယမူတ်းသႂ်ယဝ်ႉ ပေႃးၸႂ်ၵေႃႈၸႅတ်ႈၸၢင်ႇယဝ်ႉ တၢင်းလႅင်းပၢင်ႇထွင်ႇပိူင်းပၼ်ၽႅဝ်ဢၵျၢင်ႉပုၼ်ႉ တၢင်းလၢတ်ႈတၢင်းဢုပ်ႇတၢင်းလၢတ်ႈထႅင်ႈ သူပ်းမေႃဢႃႇၼႃႇမေႃယုမ်ႉထႅင်ႈ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈၵေႃႈမေႃ ႁူႉၸၵ်းၼပ်ႉယမ်ၵူဝ်းၵႂၢႆး တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉထႅင်ႈ ၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သၢႆမႁႃႇမႅတ်ႉတႃႇ ပိူၼ်ႈထိုင်လႄႇၵၼ်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် ပိူၼ်ႈထိုင်လႄႇၵၼ်ပုၵ်ႈၸေႃႇၵူဝ်းၵႂၢႆး။ လုၵ်ႈႁဝ်းတိုၵ်ႉလဵၵ်ႉတိုၵ်ႉလႅင် လုၵ်ႈႁဝ်းတိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၼေႃႈ ႁဝ်းပဵၼ်ပေႃႈပဵၼ်မႄႈ ၵေႃႇတင်ႈပူၵ်းတင်ႈဝႆႉပၼ်ၶဝ် ႁဵတ်းႁၢင်ႈသၢင်ႈပွင်သူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇ လုၵ်ႈလၢင်းလုၵ်ႈလၢၼ်တေလီၵႂႃႇဝၼ်းတႃႇမိူဝ်းၼႃႈ ပိူၼ်ႈထိုင်လႄႇၵၼ်တႆႈယူႇတႃႇသေႇ။ ၵွပ်ႈဢီႈသင်လႃႇ လုၵ်ႈဢွၼ်ႇဢၼ်ဝႃႈၼၼ်ႉ ပေႃးဢဝ်ငိုၼ်းၶမ်းပၼ် မၼ်းၶႂ်ႈၵိၼ်ၶႂ်ႈလႄႇ ၶႂ်ႈၼုင်ႈၶႂ်ႈဝႆႈ ၶႂ်ႈၵႂႃႇၶႂ်ႈပႆ မၼ်းၵေႃႈၸၢႆႇတိၵ်းတိၵ်းဢႃႈ ငိုၼ်းၶမ်းဢၼ်ဝႃႈၼၼ်ႉ။ ၵူၺ်းၼႃႇဝႃႈ ပေႃးဢဝ်ၽွၼ်းလီပၼ်ၶဝ် တီႈပဵၼ်ၵုသူဝ်ႇၽွၼ်းလီ ပႃႇရမီႇႁဵတ်းႁၢင်ႈသၢင်ႈပွင် ၼမ်ႉသူပ်းသၢႆၵႂၢမ်းသူပ်း ၵိၼ်ၽိတ်ႉၵိၼ်ၵိူဝ် ၶွင်ပေႃႈၶွင်မႄႈ လႆႈသူးတွင်းတိူင်ႇပၼ်လုၵ်ႈလၢင်းယဝ်ႉ လုၵ်ႈလၢင်းႁဝ်းၼၼ်ႉၵေႃႈ တေလႆႈၼင်ႇဝႃႇၸႃႇ တီႈႁဝ်းလႆႈယွၼ်းသူးတွင်းတိူင်ႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈပူၼ်ႉမႃး တီႈလႆႈမူၼ်ႉမႄးပၼ် လၢႆၵေႃႉလၢႆၼႃႈႁိူၼ်းတႃယေး ၸိူဝ်းၸႃႉဢမ်ႇပွင်ႇၸႅင်ႈလႅင်းလီ ၵႆႉၵိၼ် ၵႆႉလႃႇ ၵႆႉထႃႉ ႁင်းတူဝ်ၸဝ်ႈၵဝ်ႇ ႁင်းၼႃႈႁိူၼ်းတႃယေး တင်းၽူဝ်တင်းမေး လႃႇထႃႉၵိၼ် ႁင်းလုၵ်ႈႁင်းလၢင်း ၸႃႉၸိူဝ်းၼႆႉ ပိူၼ်ႈပုၵ်ႈၸေႃႇၵူဝ်းၵႂၢႆးယဝ်ႉ။ မိူဝ်ႈလဵဝ် ပိူၼ်ႈလၢႆႈ ပိူၼ်ႈဢဝ်ပႅတ်ႈသဵင်ႈဝႃႈ ပီႈၼွင်ႉႁဝ်းၶႃႈ။ ၵႂၢမ်းမိူၵ်ႈ ၵႂၢမ်းလိူင်ႇ ၵႂၢမ်းၵိၼ် ၵႂၢမ်းလႃႇ ၵႂၢမ်းထႃႉ ၵႂၢမ်းပွင်ႇၼႆႉ ပိူၼ်ႈဢဝ်လႆၸွမ်းၼမ်ႉၼွင်းၵႂႃႇပႅတ်ႈသဵင်ႈဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၸွင်ႇႁၼ်ၼႄႇ။ ၽူဝ်မေးပိူၼ်ႈၵေႃႈ ႁၵ်ႉၵၼ်သူသူႁဝ်းႁဝ်း ဢုပ်ႇတေႃႇလုၵ်ႈတေႃႇလၢၼ် လုၵ်ႈၵႂႃႇလႂ်မႃးလုၵ်ႈ လုၵ်ႈၸွင်ႇပႃးတွင်ႉမႆႈၶဝ်ႈ ၸွႆႈဢၼ်ၼႆႉပေႃႈဢဵၼ်လူ ၸွႆႈပေႃႈႁဵတ်းၵၢၼ်ၼႆႉဢဵၼ်လူ ၸွႆႈမႄႈသၵ်းၶူဝ်းလွႆးလဵင်ႉ တူပ်းၶူဝ်းလဵင်ႉလေႃးလုၵ်ႈ ၼႆလူး ပိူၼ်ႈႁွင်ႉဝႃႈ ဢၢႆႁွမ်တၢင်းႁၢင်ႈလီဝႃႇၸႃႇ တၢင်းဢုပ်ႇတၢင်းလၢတ်ႈၶွင်ၵူၼ်းၼၼ်ႉၼေႃႈ ပဵၼ်ဢၼ်ၸူမ်းသိူဝ်းၸွမ်း။ ပေႃးၸိူင်ႉၼင်ႇၼၼ် ၽူႈလႂ်တုၵ်ႉတုၵ်ႉတၢင်းယၢပ်ႇၵိၼ်းယူႇၼႂ်းၶေႃႈၸႃႉၸိူဝ်းၼႆႉ ၵၢၼ်ၼပ်ႉယမ်ၵူဝ်းၵႂၢႆး မၼ်းဢမ်ႇၸႂ်ႈပၼ်တၢင်းယၢပ်ႇၶီတေႃႇၽႂ်လႂ်။ ၵူၺ်းၼႃႇ ႁဝ်းၼပ်ႉယမ်ၵူဝ်းၵႂၢႆး ၼင်ႇႁိုဝ်ၸႂ်ႁဝ်းၼၼ်ႉ တေၸႅတ်ႈတေၸၢင်ႇ တၢင်းလႅင်းပၢင်ႇထွင်ႇပိူင်ပၼ်ယဝ်ႉ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇႁဝ်း မၼ်းတေႁဵတ်းႁႂ်ႈႁဝ်းၼႆႉ လႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း။ မွင်ၵေႃႉ ၵၢမ်ႇၸႃႇတႃႇဝႃႇသၼႃႇ ယၢမ်းထုၵ်ႇ ငိုၼ်းသွင်ငိုၼ်းသႅၼ်ၼၼ်ႉ လူဝ်ႇလႆႈထၢမ်ႁႃ သိၼ်တူင်ႇလဵဝ်ၼႆႉ ၼုင်ႈၵႂႃႇၵူႈပွႆး ဢဝ်ပေႃးၸေးလေး ၼၼ်ႉလူး မိူဝ်ႈပူၼ်ႉမႃး။ ၵူၺ်းၼႃႇ မိူဝ်ႈလဵဝ် ၽွင်းယၢမ်းလႆႈပူၼ်ႉမႃး ပီႈၼွင်ႉတၢင်းမိူင်းၽၢင်ၼႆႉ ၵူႈၵၢႆႇမႃး 7 ပီပၢႆ ဢဝ်ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ပေႃးပဵၼ်တီႈၵျွင်းၼႆႉ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇမႃးတႆႈ။ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈၼႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ မီးတီႈၵျွင်း ဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၸႃႉၸိူဝ်းၼႆႉ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလႃးၼွႆႉ မႄႈၼႃးၸွၼ် ပီႈၼွင်ႉတၢင်းမႄႈၸႅမ်ႇ ၵႂႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ် ဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ။ တွင်ႈထၢမ်ၵပ်းသိုပ်ႇ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းမိူင်းပၢႆးၼေႃႈ။ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းဢင်းၵႃး။ ၵၢမ်ႇၸႃႇတႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူဝ်ႈၽုၵ်ႈ ႁဵတ်းလီႁၢင်ႈလီ ဢမ်ႇလီႁဵတ်းႁၢင်ႈၶႃႈ။ တေဢွၵ်ႇၵႂႃႇၵႃႉၶူဝ်းၵုၼ်ႇ ၵႂႃႇၵႃႉၶၢႆၸွမ်းၵၢတ်ႇ တေလႆႈႁဵတ်းၼင်ႇႁိုဝ်ဢေႃႈ ၵမ်းတေမႃးသပ်းလႅင်းၼႄပၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေလွမ်မုၼ်တူၼ်ႈၸႂ်ပၼ် ၸၢတ်ႈသႅင်းတႆး တၢင်းဝဵင်းႁႅင် ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းမၢၵ်ႇတႃၼၢင်းယိင်း ၸိူဝ်းၸႃႉပိူၼ်ႈႁၼ်ၵူၼ်းၸၢႆး ပိူၼ်ႈႁၼ်တၢင်းႁၢင်ႈလီလွင်ႈလႂ် ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃႈၶႃႈ ပီႈၼႆႉ ႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇသေၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လႄႈၶျေႃး ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ႁၢင်ႈထုၵ်ႇၽင်သွႆ ယုမ်ႇပေႃး ၺႃးဢိင် တၼွႆႇ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈလႄႈ။ မေႃသင်ဝၼ်းၼိုင်ႈ မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်တေဝႃႈၼွႆႉယွႆႈ ၵဝ်မႄႈၽိူၼ်။ ၼႂ်းတီႈ ပေႃးလွင်ႈမေႃယွင်ႈ ဢၼ်လၢတ်ႈၵႂၢမ်း ၵိုင်ႇၶုၼ်ၸၢႆး ၶႃႈၶုၼ်ၸၢႆး။ မေႃၸၢင်ႈသွၼ်ဢၢၼ်ႇလၢႆတၢၼ်ႇပိင်ႇၺႃႇ ၽႃႇသႃႇပုၼ်ႈၶိူဝ်း ၸိူဝ်းႁဝ်းဢမ်ႇပၼ်ဝႆႉ။ ၸႂ်တိုၵ်ႉသွင်ႇၼွင်ႇဢဝ်ၶုပ်ႉမိုဝ်း မိုတ်ႈၵိုဝ်းၵႂႃႇမိူဝ်းၼႃႈၶဝ်ႈၵႆ မိူဝ်းၼႃႈၶဝ်ႈၵႆၼၼ်ႉၼႄႇၼေႃႈ။ ဢမ်ႇၼၼ် ပႆၼႅၼ်ႈၼႃႈတၢင်းလူဝ်ႇ ၶေႃၵဝ်ႇမႄႈတႆး ႁူမ်ႈဝႆႉတၢင်း ႁဵတ်းၼႄႁႂ်ႈၼႃႈၵူႈဝၼ်းသၢႆ။ ၸႂ်ပီမႂ်ႇဝႆႉၸႂ်ၶႆႈၵဝ် ႁႂ်ႈႁဝ်းလူတ်းႁႃမႃး ပဝ်ႇပျေႃႇၽၢင် ၶႃႈပျေႃႇၽၢင်။ ယႃႇပေၵဝ်ပွႆႇယွႆႈၼုမ်ႇယုမ်ႇယႂ်ႇ ၸႂ်မၢင်ဢၢင်ႈၵိူဝ်း ပိူၼ်ႈၽိတ်းမွင်သၢႆတၢင်း။ ၼၢင်းဝႆႉၸႂ်ဝႆႉၶေႃး ႁႂ်ႈပေႃးတေႃႇ သူလႄႈႁဝ်းထဝ်ႈၵိုၵ်းၵၼ် သူလႄႈႁဝ်းထဝ်ႈၵိုၵ်းၵၼ်ၼေႃႈၼႆၼႄႇ။ ၸူမ်းတႄႉတႄႉၶႃႈ ၵႃႇရဝၵုမ်ႇၵွမ်ႈၼွမ်းဝႆႈၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈယွၼ်းၸၢတ်ႈသႅင်တႆးပၢင်လူင်လႄႈ သီႇပေႃႉမႃးထႅင်ႈၼေႃႈ ဝူင်ႈတၢင်းၼႃႈ တေပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းၵဵင်းလၢဝ်ၶႃႈ မိူင်းငၢႆး ၼႃးဝၢႆ မိူင်းၼႃႉ မႃးပုၵ်ႉၸေႃႇတီႈ မႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈသႅင်ထူဝ်ႇၽူး ၵၼ်တေႃႇတေႃႇၶႃႈ မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၶႃႈ။ ၵူၺ်းၼႃႇ ပေႃးယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈၶႃႈ။ ၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉ တိုၵ်ႉပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶႃႈၼၼ်ႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီ သွမ်ႈထဝ်ႈသွမ်ႈၼုမ်ႇဢေႃႈ။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းတွင်ႉ တေႁွမ်ပွင်ၼမ်လိူင်ႇလၢႆး လႄႇၵၼ်သုင်းသွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ယဝ်ႉၵေႃႈ သီၶမ်း ၵႂၢမ်းၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူင်းပူးမိူင်းပဵင်းၼေႃႈ မႃးပုၵ်ႉၸွတ်ႇၼႂ်းမႄႈသၢႆၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တၢင်းလၢၼ်ႉသွင်ၶႃႈ။ ယဝ်ႉၵေႃႈ တၢင်းႁူၺ်ႈၶႆႇ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်း ၸၼ်တဵင်း ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇၵႂႃႇၵႃႉၵႂႃႇၶၢႆၵေႃႈယဝ်ႉ ပေႃးႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ်ဝႃႈ သီလိူင်ဝႃႈ ပိူၵ်ႇမၢၵ်ႇၸွၵ်းဝႃႈ သီလိူင်ထဝ်ႈလိူင်ၼုမ်ႇဝႃႈ သွမ်ႈထဝ်ႈသွမ်ႈၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႄႇ ပိူၼ်ႈၵေႃႈ ႁဵတ်းၵႅင်ၼွၼ်းလူင်းတီႈၼွၼ်းႁေဢိတ်းၼိုင်ႈ ယဝ်ႉၵေႃႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇပုၵ်ႉၸေႃႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ တၢင်းဝဵင်းၶျႆးၶႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းႁဝ်းၶႃႈ ပုၵ်ႉၸေႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 11 လွင်ႈ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 23 ၵျႃႇသပတေး ဝၼ်းၽတ်းတီႈ 24 သွၵ်ႉၵျႃႇ ဝၼ်းသုၵ်းတီႈ 25 တွင်းငၢႆးငၢႆးၶႃႈ ဝၼ်းတီႈ 23 24 25 လိူၼ် 11 လွင်ႈ 6 ၶမ်ႈ 7 ၶမ်ႈ 8 ၶမ်ႈ လႆႈလီၶႃႈ လွင်ႈသိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉတၢင်းမိူင်းၽၢင် တွင်ႈထၢမ်ၵၢၼ်လဵင်ႉ ၸဝ်ႈတီႈၸဝ်ႈတၢင်းလဵင်ႉလႆႈ ဢၢင်ႇၵႃႇ ဝၼ်းၵၢၼ်းတီႈ 22 ၵျႃႇသပတေး ဝၼ်းၽတ်းတီႈ 24 ဢၼ်ၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 29 ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈ လဵင်ႉၶွင်ၶႅဝ်လႆႈယဝ်ႉ ငိူင်ႉဝႄႈဝၼ်းပႅတ်ႈ ငိူင်ႉဝႄႈဝၼ်းသိၼ်ဝၼ်းၽြႃး ငိူင်ႉဝႄႈဝၼ်းပွၵ်ႉတႃႇႁူး ဝၼ်းပုတ်ႉ လွင်ႈလဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၵေႃႈ ႁဝ်းၶႃႈၵေႃႈ ယွၼ်းၸုၼ်ႉလႆႈယဝ်ႉၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇဝႃႈၼႂ်းဝႃႇၼွၵ်ႈဝႃႇၵေႃႈယဝ်ႉ ပဵၼ်ၼင်ႇၼႆဢေႃႈ ပီႈၼွင်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းဢေႃႈ ပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉ ၼႂ်းဝဵင်းလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 21 ၼႂ်းလိူၼ်ႁူၺ်ႇထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 11 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဢဝ်လုၵ်းတၢင်းၼႂ်းသုတ်းၼၼ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ မိူဝ်ႈၽုၵ်ႈတေၵႂႃႇပုၵ်ႇၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၵေႃႈပဵၼ်ဝၼ်းပႅတ်ႉ ထႅင်ႈဝၼ်းၼိုင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေလႆႈလီသေဢွၼ်တွၼ်းသေၵဝ်ႇ ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်ၵဝ်ႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းပႅတ်ႉ မိူဝ်ႈၽုၵ်ႈၼႆႉ ပႅတ်ႉထႅင်ႈဝၼ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင်ဢေႃႈ ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄႇၸပ်းလႅၼ်လိၼ်မိူင်းၶႄႇ တေၵႂႃႇပုၵ်ႇၸေႃႇလႆႈတီႈတၢင်ႉယၢၼ်း တီႈႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းပႃးထႅင်ႈ ဢမ်ႇလီဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် လီငိူင်ႉဝႄႈပႃးၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉပႃး ၽီၵိၼ်ၸၢင်ႉၶႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ပဵၼ်ဝၼ်းပႅတ်ႉထႅင်ႈဝၼ်းၼိုင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈလီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ တွင်ႈထၢမ်မႃးတင်းၼမ် ပိူၼ်ႈတေတႄႇၼႃႈႁိူၼ်းတႃယေးၵၼ်ၼေႃႈ မၢင်ၵေႃႉပဵၼ်ႁၢင်ႉပဵၼ်မၢႆး မၢင်ၵေႃႉပဵၼ်မၢဝ်ႇပဵၼ်သၢဝ် မိူဝ်ႈၽုၵ်ႈတေသပ်းလႅင်းၼႄပၼ်ၶႃႈ။ ပႂ်ႉထႃႈထွမ်ႇငိၼ်းလႄႈ သျႄးပၼ်ၼမ်ၼမ် တႃႇတီႈတေတႄႇၼႃႈႁိူၼ်းတႃယေး ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၼႂ်းၽွင်းယၢမ်းလိူၼ် 12 မႂ်ႇ လိူၼ် 12 လွင်ႈ တေမႃးသပ်းလႅင်းၼႄပၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵျူဝ်းၸႃးပၢတ်ႈထၼႃႇလွင်ႈလႂ် သၼ်ႇတႃႉၵၢင်ၸႂ် ဝႃႇၸႃႇၼမ်ႉၵႂၢမ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်းပၢင်း ပုၵ်ႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ ႁႂ်ႈလႆႈသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၸႂ်ႉလႆႈၸၢမ် လႆႈႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈလႆႈတဵမ်ထူၼ်ႈ ၸေးၸုင်ႇတူဝ်းတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၼုင်ႈလိူဝ်ဝႆ လိူဝ်ၵႂႃႇလိူဝ်ပႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။